မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 14 လိူၼ်ထူၼ်ႈ 10 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ဢွၼ်ဢဝ်ပီႈၼွင်ႉၶဝ် မႃးတူၺ်း ငဝ်းလၢႆးပၢင်တိုၵ်းၵၢၼ်သိုၵ်း ဢၼ်ၵိူတ်ႇၶိုၼ်ႈ ၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇၶႃႈၼေႃႈ။ ဝၼ်းသွင်ဝၼ်းမႃးၼႆႉၼႆႉ ႁဝ်းၶႃႈတေလႆႈငိၼ်းၶၢဝ်ႇဝႃႈ သိုၵ်း TNLA ၼၼ်ႉ ထွႆထွၼ်တပ်ႉသိုၵ်း ဢွၵ်ႇတီႈဝဵင်းသီႇပေႃႉ မၢင်သုၼ်ႇ တွၼ်ႈတႃႇတေၵႂႃႇ တင်ႈႁပ်ႉသိုၵ်းမၢၼ်ႈ တီႈၵူတ်ႉၶၢႆ။ ယွၼ်ႉပိူဝ်ႈ ပဝ်ႉမၢႆသိုၵ်းမၢၼ်ႈၼၼ်ႉၼႆႉ တႃႇတေဢဝ်ၵူတ်ႉၶၢႆ ဢမ်ႇၼၼ်ၵေႃႈ သႅၼ်ဝီ တႃႇတေၶဝ်ႈၵႂႃႇတၢင်း 105 လၵ်း မူႇၸေႊ ယဝ်ႉၵေႃႈ ပဝ်ႉမၢႆသုင်သုတ်းတႄႉၵေႃႈ ၼမ်ႉၶမ်း ဢၼ်ၼၼ်ႉပဵၼ်ယိူင်းဢၢၼ်း တီႈသိုၵ်းမၢၼ်ႈၶႂ်ႈလႆႈဝႆႉ။ ဝၼ်းမိူဝ်ႈၼႆႉၵေႃႈ သိုၵ်းမၢၼ်ႈၼႆႉ ဝႅတ်ႉလွမ်ႉဝႆႉ ဝဵင်းသီႇပေႃႉ ၵူႈၽၢႆႇ တင်ႈတႄႇတၢင်းပွတ်းၼွင်ဢၢင်ႇၶႃႈၼေႃႈ ဝဵင်းသီႇပေႃႉ။ သိုၵ်းမၢၼ်ႈၼႆႉ ဢမ်ႇထႅင်ႈလၢႆဝၼ်းၵူၺ်း ဢမ်ႇၼၼ်ၵေႃႈ မိူဝ်ႈၽုၵ်ႈ မိူဝ်ႈႁိုဝ်း ယုမ်ႇယမ်ဝႃႈ တေလႆႈငိၼ်းၶၢဝ်ႇဝႃႈ သိုၵ်းမၢၼ်ႈသိမ်းလႆႈဝဵင်းသီႇပေႃႉၼႆ။ ဢၼ်ၼႆႉ သူၸဝ်ႈၶႃႈ တေလႆႈငိၼ်းၵၼ်ယူႇၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းၶႃႈမႃးလဵပ်ႈႁဵၼ်းထတ်းသၢင်တူၺ်းဝႃႈ ယွၼ်ႉပိူဝ်ႈသင်လႄႈ သိုၵ်းမၢၼ်ႈၼႆႉ တိုၵ်းတီႈလႂ် ပေႉတီႈၼၼ်ႈ ယွၼ်ႉပိူဝ်ႈသင် ယွၼ်ႉပိူဝ်ႈၽႂ်ၼႆ။ ယွၼ်ႉပိူဝ်ႈတပ်ႉသိုၵ်း TNLA ၶဝ်ၼၼ်ႉ ႁႅင်းၸႂ်တူၵ်းတႄႉတႄႉဝႃႈ ဢူၺ်းလီၵေႃႈဢမ်ႇၸွႆႈ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၵေႃႈ လႆႈၼႃႈတီႈၵႂၢင်ႈၶႂၢင်မႃးသေ ပဝ်ႉမၢႆသုင်သုတ်းၶွင်ၵူဝ်းၵၢင်ႉတႄႉ ၶႂ်ႈလႆႈဝဵင်းလဝ်ႉၵၢႆႇ လႄႈ ၶျိၼ်းသူၺ်ႇႁေႃႇ ဢၼ်ၼၼ်ႉပဵၼ်ပဝ်ႉမၢႆသုင်သုတ်းၶွင်ၵူဝ်းၵၢင်ႉ။ ၵူၺ်းၵႃႈ ၵူဝ်းၵၢင်ႉၵေႃႈလႆႈၵႂႃႇယဝ်ႉ။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉ ဢၼ်ထႅမ်မႃးတၢင်းပၢင်ႇသၢႆး မႃးတၢင်းမိူင်းၵူဝ်း ထူဝ်းမႃးတၢင်းသႅၼ်ဝီ ၸိူဝ်းၼႆႉတႄႉၵေႃႈ ၽၢႆႇသိုၵ်းၵူဝ်းၵၢင်ႉၼႆႉ သႅၼ်ဝီၵေႃႈ လႅပ်ႈတေဢမ်ႇၵႅတ်ႇၶႄလႆႈ လႅပ်ႈတေပွႆႇပၼ်သိုၵ်းမၢၼ်ႈ။ ယွၼ်ႉပိူဝ်ႈဝႃႈ ၶႄႇၼၼ်ႉ တုၵ်းယွၼ်းတီႈသိုၵ်းၵူဝ်းၵၢင်ႉ လႄႈ သိုၵ်း TNLA ႁူမ်ႈပႃးတင်း ဢူၺ်းလီသၢမ်ၸုမ်းပီႈၼွင်ႉ ပႃးတင်းရၶႅင်ႇၶႃႈ။ သိုၵ်းမိူင်းၶႄႇၶဝ် ယၢမ်ႈတုၵ်းယွၼ်းဝႆႉဝႃႈ သဵၼ်ႈတၢင်း 105 လၵ်း တၢင်းၼမ်ႉၽၵ်းၵႃၸိူဝ်းၼႆႉ ႁႂ်ႈၶိုၼ်းဢၢပ်ႈပၼ်သိုၵ်းမၢၼ်ႈ။ လိူဝ်ၼၼ်ႉၵေႃႈ သိုၵ်းၸၢဝ်းၶိူဝ်းၸိူဝ်းဢၼ်တိုၵ်းတေႃးတေႃႇသူႈၼၼ်ႉ ႁႂ်ႈႁၢင်ႇၵႆပၼ်ပိုၼ်ႉတီႈၵၢၼ်ၵႃႉၶၢႆ ႁႂ်ႈသိုၵ်းမၢၼ်ႈလႄႈမိူင်းၶႄႇၼႆႉ လႆႈၵႃႉၶၢႆၵၼ်ၼင်ႇလွတ်ႈလွတ်ႈလႅဝ်းလႅဝ်း မိူၼ်ၼင်ႇပၵ်းၵဝ်ႇပိူင်ၵဝ်ႇ။ ဢၼ်ၼႆႉ မိူင်းၶႄႇၶဝ်တုၵ်းယွၼ်းမႃးလၢႆပွၵ်ႈလၢႆၵမ်းၶႃႈ။ ယွၼ်ႉပိူဝ်ႈၸိူင်ႉၼႆ ၵမ်းၼႆႉ မိူၼ်ၸိူင်ႉၼင်ႇ TNLA ၶဝ်ၼႆႉ ၶဝ်ထူဝ်းႁႅင်းသိုၵ်းၶဝ်ၵႂႃႇပႂ်ႉဝႆႉတၢင်းၵူတ်ႉၶၢႆ ဝႃႈၼၼ် တွၼ်ႈတႃႇသင်လႃႇၼႆ ၼင်ႇႁိုဝ်သိုၵ်းမၢၼ်ႈၼႆႉ တေဢမ်ႇထူဝ်းႁႅင်းသိုၵ်းထိုင်လႆႈ ဝဵင်းၼမ်ႉၶမ်း။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ သိုၵ်း TNLA ၼၼ်ႉၼႆ သီႇပေႃႉၼႆႉ လႅပ်ႈတေယွမ်းပွႆႇၽႃႈလွတ်ႈမိုဝ်းၵႂႃႇ တွၼ်ႈတႃႇတေၵႂႃႇႁၵ်ႉသႃဝႆႉတၢင်းၼမ်ႉၶမ်း။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၵေႃႈ ပဵၼ်လွၵ်းလၢႆးၽႅၼ်ၵၢၼ်သိုၵ်း ၸႅၵ်ႇၽႄႁႅင်း TNLA ၶဝ်။ တၢင်းၼိုင်ႈၼႆႉ ၵႂႃႇတိုၵ်းသႂ်ႇတီႈၼမ်ႉသၼ်ႇ ဢၼ်ၼၼ်ႉတေၸႂ်ႉၶိူင်ႈမိၼ်၊ ထႅင်ႈတၢင်းၼိုင်ႈၵေႃႈ ၵႂႃႇတိုၵ်းသႂ်ႇတီႈၼမ်ႉတူႈ ဢၼ်ၼၼ်ႉၵေႃႈ တိုၵ်ႉပဵၼ်ၵၢၼ်ၸႂ်ႉၶိူင်ႈမိၼ်ၵူၺ်း။ ယဝ်ႉၵေႃႈ တီႈသီႇပေႃႉၼႆႉ ၸႂ်ႉႁႅင်းသိုၵ်းဝႅင်းဝႆႉ။ ၵမ်းၼႆႉ တၢင်းမိူင်းၵုတ်ႈၼႆႉၵေႃႈ သိုၵ်းမၢၼ်ႈၼႆႉ ၸႂ်ႉႁႅင်းၶိူင်ႈမိၼ် ႁႅင်းသိုၵ်းတၢင်းၵၢင်ႁၢဝ်။ ယဝ်ႉၵေႃႈ တီႈမိူင်းမိတ်ႈၼႆႉၵေႃႈ သိုၵ်းမၢၼ်ႈၵေႃႈ ၸႂ်ႉႁႅင်းသိုၵ်းၵၢင်ႁၢဝ် ၸႂ်ႉၶိူင်ႈမိၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ တႃႇတေၸႅၵ်ႇၸၼ်ႁႅင်းၶွင် TNLA ၶဝ် ႁႂ်ႈပေႃးႁၢင်ႇၵၼ် ၼင်ႇႁိုဝ်တေဢမ်ႇၸွႆႈထႅမ်ၵၼ်လႆႈၶိုတ်းတၼ်းၼႆ။ ၵမ်းၼႆႉ ထႅင်ႈတၢင်းၼိုင်ႈ မိူၼ်ၸိူင်ႉၼင်ႇ ဢၼ်တီႈသိုၵ်းမၢၼ်ႈလႅပ်ႈမၼ်ႈၸႂ်ဝႃႈ တေဢဝ်လႆႈၼၼ်ႉၼႆ မိူၼ်ၸိူင်ႉၼင်ႇ ဝဵင်းၵျွၵ်ႉမႄးၼႃႇ ၵွၼ်ႇတီႈတေဢဝ်ဝဵင်းၵျွၵ်ႉမႄးၼႆႉၵေႃႈ ၽႅၼ်ၵၢၼ်သိုၵ်းဝႆႉတဵမ်ထူၼ်ႈ ယဝ်ႉၵေႃႈ ဢဝ်ႁႅင်းသိုၵ်းၼႆႉ ထူဝ်းၶဝ်ႈ ထူဝ်းၶဝ်ႈသေ ဝႅတ်ႉဝႆႉဝဵင်းၵျွၵ်ႉမႄးတင်းသဵင်ႈ။ ၵမ်းလိုၼ်းသုတ်းမႃး TNLA ၼၼ်ႉ ဝႃႈတေယူႇၼႂ်းဝဵင်းၵေႃႈ ဢမ်ႇလွတ်ႈ ယွၼ်ႉပိူဝ်ႈသိုၵ်းမၢၼ်ႈၼၼ်ႉ ဢဝ်မၢၵ်ႇလူင်တွတ်ႇလူင်းသႂ်ႇ ဢမ်ႇဝႃႈၼႂ်းမိူင်း ဢမ်ႇဝႃႈၼႂ်းႁိူၼ်း ဢမ်ႇဝႃႈၼႂ်းၵၢၼ်ၼႂ်းၵျွင်း သိုၵ်းမၢၼ်ႈၼၼ်ႉ ဢမ်ႇဝႄႈတႃမႆႉတႃတွၵ်ႇ လူဝ်ႇႁႂ်ႈမၼ်းမီးလွင်ႈတုမ်ႉတိူဝ်ႉလႄႈ လူႉသုမ်းၵူၺ်း။ သိုၵ်းမၢၼ်ႈၵေႃႈ မၢင်ႇပႃးၵူၼ်းဝၢၼ်ႈၵူၼ်းမိူင်း မၢင်ႇပႃးသင်ႇၶႃႇရႁၢၼ်း သင်သေဝႃႈ ယင်းယူႇၼႂ်းၵျွင်းၵေႃႈ လႆႈဢွၼ်ၵၼ်ပၢႆႈ၊ သင်ႇၶႃႇရႁၢၼ်းၵေႃႈပၢႆႈ ၵူၼ်းမိူင်းၵေႃႈပၢႆႈ။ ၵမ်းလိုၼ်းသုတ်းမႃး TNLA ၵေႃႈလႆႈပၢႆႈ။ မိူၼ်ၸိူင်ႉဝဵင်းၵျွၵ်ႉမႄးၼႆႉ သိုၵ်းမၢၼ်ႈလႆႈၵႂႃႇ။ ၵမ်းၼႆႉ သီႇပေႃႉၼႆႉၵေႃႈ ၵႂႃႇမႃး တီႈဝဵင်းသီႇပေႃႉၼႆႉၵေႃႈ မႃးသဵၼ်ႈတၢင်းၼႅဝ်းတၢင်းဢၼ်လဵဝ်ၵၼ်ၵူၺ်း။ သိုၵ်းမၢၼ်ႈၼႆႉ ဝႅတ်ႉမႃးၵူႈၽၢႆႇယဝ်ႉ တွၼ်ႈတႃႇတေႁုပ်ႈသိမ်းဝဵင်းသီႇပေႃႉၼၼ်ႉ။ ပေႃးဝႃႈပီႈၼွင်ႉၵူၼ်းမိူင်း ဢၼ်ယူႇၼႂ်းဝဵင်းသီႇပေႃႉၼၼ်ႉ ယူႇဝႆႉၼႆ သိုၵ်းမၢၼ်ႈၵေႃႈ လၢၵ်ႈၶိူင်ႈမိၼ်ၼႆႉႁႆႈ ၵူၼ်းဝၢၼ်ႈၵေႃႈ ဢွၵ်ႇပၢႆႈ။ ပေႃးၵူၼ်းဝၢၼ်ႈဢွၵ်ႇပၢႆႈယဝ်ႉၼႆ ၵိုတ်းတပ်ႉသိုၵ်း TNLA မၢၼ်ႈၵေႃႈ မၢင်ႇပႃးၵၼ် တင်းႁိူၼ်းယေး တင်းၵၢၼ်ၵျွင်း တင်းသိုၵ်း TNLA တႄႉဝႃႈ TNLA ၼၼ်ႉၼႆ ဝဵင်းသီႇပေႃႉၼႆႉၵေႃႈ လႅပ်ႈတေလႆႈထွႆထွၼ်မၼ်းထႅင်ႈ။ ဢၼ်ၼၼ်ႉတႄႉ ႁဝ်းၶႃႈမႃးတူၺ်းတႄႉၵေႃႈ လႅပ်ႈတေဢမ်ႇႁိုင်ယဝ်ႉၶႃႈၼေႃႈ။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ တင်းၼွင်ၶဵဝ်ၵေႃႈလႆႈယဝ်ႉ။ ပေႃးလႆႈၼွင်ၶဵဝ် လႆႈၵျွၵ်ႉမႄး သီႇပေႃႉၼၼ်ႉ ယူႇၼႂ်းဝူင်ႈၵၢင်ဝႆႉယူႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ သီႇပေႃႉၼႆႉ ႁိုဝ်လီၵေႃႈ တိုၼ်းတေလႆႈပွႆႇၽႃႈ ထီႇၼႆႉ ၶဝ်တိုၼ်းတေလႆႈပွႆႇၽႃႈတီႈၼႆႈ။ ပေႃးဝႃႈၶဝ်ဢမ်ႇပွႆႇတီႈသီႇပေႃႉၼႆ သိုၵ်းမၢၼ်ႈၼႆႉၵေႃႈ မၢင်ႉတီႈၼမ်ႉသၼ်ႇၼႆႉၶႃႈ။ ယဝ်ႉၵေႃႈ မၢင်ႉတီႈၼမ်ႉတူႈ ဢဝ်ႁႅင်းသိုၵ်းတၢင်းၵၢင်ႁၢဝ်ၼႆႉ မၢင်ႉၵွၼ်ႇ။ ၵမ်းၼႆႉ တီႈလႂ်တီႈဢၼ်သိုၵ်းမၢၼ်ႈလႅပ်ႈမၼ်ႈၸႂ်ဝႃႈ တေဢဝ်လႆႈၼၼ်ႉၼႆႉ သိုၵ်းမၢၼ်ႈၼႆႉ ၽႅၼ်ၵၢၼ်သိုၵ်းၶွင်မၼ်းၼႆႉ မိူဝ်ႈလဵဝ်ၼႆႉ ၼိုင်ႈၼႆႉ ၸႂ်ႉၶိူင်ႈမိၼ်၊ သွင်မႃးၼႆႉ တရူၼ်း၊ သၢမ်မႃးၼႆႉ ၵူၼ်းၼိူဝ်လိၼ် သိုၵ်းၼိူဝ်လိၼ်။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ သိုၵ်းၵၢင်ႁၢဝ်ၼၼ်ႉၵေႃႈတိုၵ်း သိုၵ်းၼိူဝ်လိၼ်ၼၼ်ႉၵေႃႈ ၶဝ်ႈသိမ်း။ မိူဝ်ႈဢွၼ်တၢင်းၼႆႉ ႁဵတ်းႁႂ်ႈသိုၵ်းမၢၼ်ႈၼႆႉ ပေႉသုမ်းဝႆးလႃႇ ဢၼ်ဝႃႈၼၼ်ႉ သိုၵ်းမၢၼ်ႈၼႆႉ သုမ်းတၢင်းၵၢင်ႁၢဝ်မိူဝ်ႈၼၼ်ႉၼႃႇ။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ ဢမ်ႇပႆႇပေႃးမီးတရူၼ်း သိုၵ်းၸၢဝ်းၶိူဝ်းၶဝ်သမ်ႉမီးတရူၼ်းၼမ်။ မိူဝ်ႈၼၼ်ႉၼႆႉ မၼ်းပဵၼ်ၶႄႇၼႆႉ မႃးယူႇၼႂ်းၵူဝ်းၵၢင်ႉ သွၼ်ပၼ်ၵၢၼ်တရူၼ်း ယဝ်ႉၵေႃႈ ဢဝ်တရူၼ်းၼၼ်ႉမႃးပၼ်ၵူဝ်းၵၢင်ႉ။ ႁဵတ်းၼၼ်သေလႄႈ ၵူဝ်းၵၢင်ႉၶဝ် ယၶႅင်ႇၶဝ် ထီႇဢႅၼ်ႇဢႄႇၶဝ်ၼႆႉ မီးႁႅင်း ယဝ်ႉၵေႃႈ PDF ၶဝ်ၸိူဝ်းၼႆႉ မိူဝ်ႈၼၼ်ႉၼႆႉ သိုၵ်းမၢၼ်ႈၼႆႉ ၸႂ်ႉၶိူင်ႈမိၼ်တၢင်းလဵဝ်ၵူၺ်း။ ပေႃးၸႂ်ႉၶိူင်ႈမိၼ်တၢင်းလဵဝ်ၵူၺ်းၼႆ တႃႇတေသိမ်းပိုၼ်ႉတီႈၼၼ်ႉ သိုၵ်းမၢၼ်ႈၼၼ်ႉ ဢမ်ႇမီးႁႅင်း တႃႇတေသိမ်းပိုၼ်ႉတီႈ တႃႇတေၵႅတ်ႇၶႄပိုၼ်ႉတီႈၼၼ်ႉ သိုၵ်းမၢၼ်ႈၼၼ်ႉ ဢမ်ႇမီးႁႅင်း။ ယွၼ်ႉပိူဝ်ႈသိုၵ်းမၢၼ်ႈဢမ်ႇမီးႁႅင်း သိုၵ်းၸၢဝ်းၶိူဝ်းသမ်ႉ တၢင်းၵၢင်ႁၢဝ်ၼႆႉ ၶဝ်ၵေႃႈၸႂ်ႉတရူၼ်းၸွႆႈ ၼိူဝ်လိၼ်ၼႆႉၵေႃႈ ႁုပ်ႈယိုတ်းတပ်ႉသိုၵ်းမၢၼ်ႈ။ မိူဝ်ႈၼၼ်ႉ သိုၵ်းမၢၼ်ႈၼႆႉ ပႆႇပေႃးတၼ်းလႆႈတင်ႈတူဝ် သိုၵ်းမၢၼ်ႈၵေႃႈ သုမ်းလႆႈဝႆးတႄႉတႄႉၶႃႈ။ မိူဝ်ႈၼၼ်ႉၼႆႉ မိူင်းၶႄႇၵေႃႈ ၸွႆႈတဵမ်တီႈ။ ယွၼ်ႉပိူဝ်ႈသင် မိူင်းၶႄႇၼႆႉ ဢဝ်လွင်ႈတၢင်းဢၼ်ဝႃႈ ၵႅမ်ႉၶေႃးသဵၼ်ႇတိူဝ်ႇ သိုၵ်းမၢၼ်ႈၼႆႉ ႁၵ်ႉဝႆႉ သိုၵ်းမၢၼ်ႈၼႆႉ ႁၵ်ႉသႃၵႅတ်ႇၶႄႁႄႉၵင်ႈဝႆႉ ၵႅမ်ႉၶေႃးသဵၼ်ႇတိူဝ်ႇ မိူဝ်ႈယၢမ်းၼၼ်ႉ ၸႂ်ႉမၢၼ်ႈၶဝ်ၼႆႉ ဢဝ်ၵႅမ်ႉၶေႃးသဵၼ်ႇတိူဝ်ႇၼႆႉ ပၼ်မိူင်းၶႄႇ။ ၵူၺ်းၵႃႈဝႃႈ သိုၵ်းမၢၼ်ႈၼႆႉ လၢတ်ႈဝႃႈ ၼႂ်းပိုၼ်ႉတီႈႁဝ်းၼႆႉ မီးၼႂ်းပိုၼ်ႉတီႈၸၢဝ်းၶိူဝ်းၶဝ်ၵူၺ်းဢေႃႈ။ ၵမ်းၼႆႉ သိုၵ်းၸၢဝ်းၶိူဝ်းၶဝ် မိူၼ်ၸိူင်ႉၼင်ႇ TNLA ၶဝ် မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ် မိူၼ်ၸိူင်ႉၼင်ႇ PDF ၶဝ် မိူၼ်ၸိူင်ႉၼင်ႇ ယၶႅင်ႇၶဝ် ၶဝ်ၵေႃႈ ဢဝ်လွင်ႈတၢင်းတီႈမိူင်းၶႄႇၶႂ်ႈလႆႈၼၼ်ႉသေလႄႈ ၽဵဝ်ႈပႅတ်ႈၵႅမ်ႉၶေႃးသဵၼ်ႇတိူဝ်ႇ ၺွပ်းၵႅမ်ႉၶေႃးသဵၼ်ႇတိူဝ်ႇၼၼ်ႉ ဢၢပ်ႈပၼ်မိူင်းၶႄႇၵမ်းသိုဝ်ႈ။ ယွၼ်ႉပိူဝ်ႈၸိူင်ႉၼၼ် ၵႅမ်ႉၶေႃးသဵၼ်ႇတိူဝ်ႇၵေႃႈ ယူႇဢမ်ႇလႆႈ၊ ၵမ်းလိုၼ်းမႃး သိုၵ်းမၢၼ်ႈၵေႃႈ ယူႇဢမ်ႇလႆႈ၊ ၵေႃႈဢွၼ်ၵၼ်ပၢႆႈဢွၵ်ႇမိူင်းတႆးပွတ်းႁွင်ႇ တင်းၼမ်တင်းလၢႆ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ TNLA ၶဝ် ပွၵ်ႈၵမ်းၼႆႉသမ်ႉ ဢမ်ႇမီးၵေႃႉတေၸွႆႈ။ ပွၵ်ႈၵမ်းၵႃႈႁႅင်းသိုၵ်း TNLA ၵေႃႈၼၼ်ႉ ႁႅင်းၸႂ်တူၵ်းႁႅင်းၼႃႇယဝ်ႉ၊ တိုၵ်းတီႈလႂ်ၵေႃႈသုမ်း၊ ၶဝ်ႈၼမ်ႉတၢင်းၵိၼ်ၵေႃႈ ဢမ်ႇလႆႈၵိၼ်တဵမ်ထူၼ်ႈ ဢမ်ႇလႆႈၵိၼ်ဢိမ်ႇတဵမ်ထူၼ်ႈ။ မၢင်ပိုၼ်ႉတီႈၼႆႉ ယင်းလႆႈၵိၼ်ၶဝ်ႈၽူတ်ႉၶဝ်ႈၵၢပ်ႇ ဢၼ်ယူႇဝႆႉၼႂ်းသူၼ်ၵူၼ်းဝၢၼ်ႈၵူၼ်းမိူင်း ၵိၼ်ၶဝ်ႈၶဵတ်ႇလိပ်း ႁဵတ်းၼၼ်ၼႆၶႃႈ။ ယွၼ်ႉပိူဝ်ႈၼႆ ၵူၼ်းမိူင်းၼႆႉ ဢမ်ႇယူႇၶႃႈ။ ပေႃးၵူၼ်းမိူင်းဢမ်ႇယူႇၼႆ ဢမ်ႇမီးတိုဝ်ႉတၢင်း ဢမ်ႇမီးၶၢဝ်းယၢမ်း တႃႇတေလႆႈႁုင်ၶဝ်ႈ။ ၵမ်းၼႆႉ သိုၵ်းမၢၼ်ႈၼႆႉ ဢဝ်ၶိူင်ႈမိၼ်ၼႆႉ မၢင်ႉတၢင်းၵၢင်ႁၢဝ် တေပေႃးတေႁုင်ၶဝ်ႈ ၵႂၼ်းၾႆးၼႆႉ တေၶိုၼ်ႈမႃး။ ပေႃးႁၼ်ၵႂၼ်းၾႆးမႃး မၢၼ်ႈၼႆႉ ဢဝ်တရူၼ်းသႂ်ႇ ဢဝ်ၶိူင်ႈမိၼ်ၼႆႉလႆႈ။ ယွၼ်ႉပိူဝ်ႈမိူဝ်ႈလဵဝ်ၼႆႉ ဢၼ်သိုၵ်းမၢၼ်ႈပေႉပုၼ်ႈ သိုၵ်း TNLA ၶဝ်ၼၼ်ႉၼႆႉ ၼိုင်ႈၼႆႉ ဢမ်ႇမီးဢူၺ်းလီ တေမႃးၸွႆႈ၊ ဢၼ်ၼႆႉပဵၼ်လွင်ႈလူႉသုမ်းယူႇယဝ်ႉ။ သွင်မႃးၼႆႉ သိုၵ်းမၢၼ်ႈၼႆႉ တင်းမိူင်းၶႄႇၼၼ်ႉ ႁူမ်ႈၵၼ် ၵဵဝ်ႇၵပ်းလွင်ႈလၢဝ်ထဵမ်ၼေႃႈ၊ ႁွင်ႉဝႃႈ ၵျူဝ်ႇတူႉၶႃႈၼေႃႈ။ တီႈၼၼ်ႈၼႆႉ ပေႃးဝႃႈ သိုၵ်းၸၢဝ်းၶိူဝ်းယူႇ ဢၼ်တီႈမိူင်းၶႄႇ ၶႂ်ႈၽဵဝ်ႈပႅတ်ႈၼႆႉ ယွၼ်ႉပိူဝ်ႈ TNLA ၼႆႉ မၼ်းႁဵတ်းၵေႃႈ PDF ဢၼ်ၼႆႉ ၶႄႇၼႆႉ ဢမ်ႇၶႂ်ႈလႆႈလႃးလႃး။ ၵေႃႈႁူမ်ႈမိုဝ်းတင်းသိုၵ်းမၢၼ်ႈၼႆႉ တင်းလၢဝ်ထဵမ်ၶႃႈၼေႃႈ၊ လၢဝ်တူႉၶႃႈၼႃႇ၊ ၵျူဝ်ႇတူႉၼႆႉ ယဝ်ႉၵေႃႈ တင်းသိုၵ်းမၢၼ်ႈၼႆႉ ႁူမ်ႈမိုဝ်းၵၼ်တီႈၼႆႈ။ ပွင်ႇဝႃႈ မိူင်းၶႄႇၼႆႉ ၵေႃႈၸီႉပဝ်ႉမၢႆပၼ်သိုၵ်းမၢၼ်ႈၶႃႈ၊ ၵေႃႈၸီႉပဝ်ႉမၢႆဝႃႈ သိုၵ်းၸၢဝ်းၶိူဝ်းယူႇတီႈၼႆႈၼႆ။ ဢၼ်ၼၼ်ႉ ႁဝ်းၶႃႈယုၵ်ႉၼႄ တႅၵ်ႈမၼ်းၵေႃႈ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၼႆႉ ၸွႆႈယူႇၶရဵၼ်း၊ ယူႇၶရဵၼ်းလႄႈ ရတ်ႉသျႃး မၢင်ႇၵၼ်။ ဢၼ်ၼၼ်ႉ ၶႃႈလႆႈယုၵ်ႉၼႄ တႅၵ်ႈမၼ်းၶႃႈၼႃႇ။ ယူႇၶရဵၼ်းလႄႈ ရတ်ႉသျႃးၼႆႉ ၶဝ်မၢင်ႇၵၼ်။ ရတ်ႉသျႃးၼႆႉ ႁႅင်းမၼ်းယႂ်ႇႁႅင်းၼႃႇ၊ ၵူၺ်းၵႃႈ ယူႇၶရဵၼ်းၼႆႉ တႃႇတေမၢင်ႇၼႆႉ မၢၵ်ႇၵွင်ႈၼိုင်ႈလုၵ်ႈၼႆႉ တိုၼ်းတေဢမ်ႇလႆႈႁႂ်ႈမၼ်းပႅတ်ႈလၢႆၼေႃႈ၊ တိုၼ်းတေဢမ်ႇႁႂ်ႈမၼ်းပႅတ်ႈလၢႆ။ ယွၼ်ႉပိူဝ်ႈၸိူင်ႉၼၼ် လႄႈဝႃႈ တႃႇတေယိုဝ်းၶီႇပၼႃးဝုတ်ႉ ဢွၵ်ႇၵႂႃႇၼိုင်ႈလုၵ်ႈၼႆႉ ယူႇၶရဵၼ်းၶဝ်ၼႆႉ ၶဝ်တေလႆႈထတ်းသၢင်တႄႉတႄႉဝႃႈ ပေႃးယိုဝ်းၵႂႃႇၼႆ ၸွင်ႇမၼ်းမႅၼ်ႈပဝ်ႉမၢႆ ၸွင်ႇမၼ်းမႅၼ်ႈပိုၼ်ႉတီႈၵၢၼ်သိုၵ်း။ ယူႇၶရဵၼ်းၶဝ်ၼႆႉ ၶဝ်ဝၢင်းၽႅၼ်ၸိူင်ႉၼႆ။ ၵမ်းၼႆႉ ဢမေႇရိၵၢၼ်ႇၶဝ် ယူးရူပ်ႉၶဝ်ၼႆႉ ဢဝ်လၢဝ်ထဵမ်တၢင်းၵၢင်ႁၢဝ်ၼႆႉၼေႃႈ၊ လၢဝ်တူႉၼႆႉၼႃႇ၊ လၢဝ်ၵျူဝ်ႇတူႉၼႆႉ သူင်ႇလိင်ႉမၼ်းမႃးပၼ်ၼေႃႈ၊ သူင်ႇၽိၵတ်ႉၼေႃႈ၊ သူင်ႇပိုၼ်ႉတီႈမႃးပၼ်တီႈယူႇၶရဵၼ်း။ ယူႇၶရဵၼ်းၵေႃႈ ၸႂ်ႉၶိူင်ႈလၢၵ်ႈၼၢၵ်ႈ ဢၼ်ၶိုတ်းၵၢပ်ႈ ၵမ်ႈၼမ်တႄႉၵေႃႈ တေၸႂ်ႉ ၶိူင်ႈလၢၵ်ႈၼၢၵ်ႈ တီႈဢမေႇရိၵၢၼ်ႇပၼ်မႃးၶႃႈၼေႃႈ၊ ၶဝ်ႁွင်ႉဝႃႈ ႁၢႆးမၢတ်ႉၼေႃႈ။ ႁၢႆးမၢတ်ႉၼႆႉ ယိုဝ်းသႂ်ႇၼႆႉ တင်းမၼ်းပဵၼ်ၶိူင်ႈလၢၵ်ႈၼၢၵ်ႈၶွင်ဢမေႇရိၵၢၼ်ႇယူႇယဝ်ႉ။ ၵမ်းၼႆႉ ယူႇၶရဵၼ်းလႄႈ ဢမေႇရိၵၢၼ်ႇၼႆႉ လၢဝ်ထဵမ်ၶဝ်ၼႆႉ မႃးသိူမ်ႈၵၼ်ၼေႃႈ၊ မႃးၵပ်းသၢၼ်ၵၼ် ၵပ်းသိုပ်ႇၵၼ်။ ယဝ်ႉၵေႃႈ ဢမေႇရိၵၢၼ်ႇၶဝ်ၼႆႉ လွၵ်ႉပဝ်ႉပၼ်၊ ယဝ်ႉၵေႃႈ ယူႇၶရဵၼ်းၵေႃႈ ဢဝ်ၶိူင်ႈႁၢႆးမၢတ်ႉ ဢၼ်တီႈဢမေႇရိၵၢၼ်ႇၶဝ်ပၼ်မႃးၼႆႉ ယိုဝ်းသႂ်ႇ။ ႁဵတ်းၼၼ်သေလႄႈ တေႃႇသူႈရတ်ႉသျႃးယူႇၵႂႃႇလႆႈၶႃႈ။ ၵမ်းၼႆႉ မိူင်းသိုၵ်းမၢၼ်ႈၼႆႉၵေႃႈ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ ၵႂၢင်ပူၵႂၢင်ပႃ ဢမ်ႇႁူႉဝႃႈတေႁႃတၢင်းၸွႆႈထႅမ်တီႈလႂ်ၼႆႉ သိုၵ်းမၢၼ်ႈၼႆႉ ယွမ်းၵူႈၸိူဝ်ႉၵူႈလွင်ႈ တွၼ်ႈတႃႇတေၶႄႇၼႆႉ တေၸွႆႈၶိုၼ်းသိုၵ်းမၢၼ်ႈ။ ၵမ်းၼႆႉ ၶႄႇၼႆႉ မၼ်းၶႂ်ႈလႆႈသင်လႃႇၼႆ ၼိုင်ႈၼႆႉ ၶႂ်ႈလႆႈရႄႉထၢတ်ႈႁႃယၢၵ်ႈ ဢၼ်ႁွင်ႉဝႃႈ ရႄႉဢိူတ်ႉၶႃႈၼေႃႈ။ ရႄႉဢိူတ်ႉၼႆႉ မၼ်းပဵၼ်ဢၼ်တေႃႇလွင်းတေႃႇဢမေႇရိၵၢၼ်ႇလႆႈ။ ယွၼ်ႉပိူဝ်ႈဢမေႇရိၵၢၼ်ႇၼႆႉ မီးၶိူင်ႈထႅၵ်ႉၼူဝ်ႇလူဝ်ႇၵျီႇတင်းၼမ်။ ၵူၺ်းၵႃႈ ပေႃးဢမ်ႇမီးလႄႈဢိူတ်ႉတူဝ်ၼႆႉ ၶဝ်ႈၵႂႃႇႁဵတ်းသၢင်ႈ ဢမ်ႇမီးလႄႈဢိူတ်ႉတူဝ်ၼႆႉ ၶဝ်ႈၵႂႃႇၸွႆႈၼႆ ထႅၵ်ႉၼူဝ်ႇလူဝ်ႇၵျီႇၶွင်ဢမေႇရိၵၢၼ်ႇၼၼ်ႉၵေႃႈ တေယုပ်ႈယွမ်းလူင်း။ ယွၼ်ႉပိူဝ်ႈၸိူင်ႉၼႆ တေဝႃႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇလႄႈ ၶႄႇၼၼ်ႉ ၶေႉၶဵင်ႇၵၼ်။ ၶႄႇၼႆႉ ႁၢမ်ႈဝႆႉဝႃႈ လႄႈဢိူတ်ႉၼႆႉ တေဢမ်ႇသူင်ႇပၼ် တေဢမ်ႇသူင်ႇၶၢႆပၼ်မႃးဢမေႇရိၵၢၼ်ႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ သမ်ႉလၢတ်ႈဝႃႈ ၶိူင်ႈထႅၵ်ႉၼူဝ်ႇလူဝ်ႇၵျီႇၼႆႉ တေဢမ်ႇသူင်ႇပၼ်ၶႄႇ။ ၶႃသွင်ၵေႃႉၼႆႉ မႃးမၢင်ႇၵၼ်တင်းၵၢၼ်ၵႃႉ ယဝ်ႉၵေႃႈ တင်းတေႃႇသူႈၵၼ်တင်းထႅၵ်ႉၼူဝ်ႇလူဝ်ႇၵျီႇ။ ၵမ်းၼႆႉ ၶႄႇၼႆႉ မၼ်းလႆႈၼမ်တီႈသုတ်း ၼႂ်းလုမ်ႈၾႃႉ ဢၼ်လႆႈလႄႈဢိူတ်ႉ ဢၼ်လႄႈဢိူတ်ႉၼႆႉ ထႆးၶဝ်ဝႃႈ ရႄႇထၢတ်ႈႁႃယၢၵ်ႈၶႃႈၼေႃႈ။ မၼ်းပဵၼ်တီႈဢၼ်ႁႃယၢၵ်ႈ ၵႂႃႇႁႃမိူင်းပိူၼ်ႈၼႆႉ ပိူၼ်ႈဢမ်ႇပၼ်ၶုတ်း။ မိူင်းၶႄႇၼႆႉၵေႃႈ လူင်ပွင်ၸိုင်ႈၶဝ် ဢမ်ႇပၼ်ၶုတ်းတႄႉတႄႉ။ ၵမ်းၼႆႉ ၶဝ်သမ်ႉမႃးလႆႈတီႈလႂ်ၼမ်တီႈသုတ်းဢႃႈ၊ လႆႈတီႈၼႂ်းမိူင်းမၢၼ်ႈ မိူင်းႁူမ်ႈတုမ်တူဝ်ၶႃႈ ပႃးတင်းၼႂ်းမိူင်းတႆးၶႃႈ။ ယွၼ်ႉပိူဝ်ႈၸိူင်ႉၼႆၼႆ ၼႂ်းမိူင်းတႆးၼႆႉ တေမီးယူႇမွၵ်ႈ 60 တီႈ တီႈသိုၵ်းမၢၼ်ႈၶဝ် တီႈသိုၵ်းၶႄႇၶဝ်လႄႈ တင်းသိုၵ်းမၢၼ်ႈၶဝ် ႁူမ်ႈၵၼ် တႃႇတေဢဝ်လႄႈဢိူတ်ႉၼႆႉ ဢွၵ်ႇမိူင်းမိူင်းၶႄႇ။ ၼႂ်းမိူင်းမၢၼ်ႈပတ်းပိုၼ်ႉ မိူင်းႁူမ်ႈတုမ်ပတ်းပိုၼ်ႉၼႆႉ တေမီးယူႇ 400 တီႈ။ ၵူၺ်းၵႃႈ ၼႂ်းမိူင်းႁဝ်းၶႃႈၼႆႉ မီးႁူၵ်းတီႈ မီး 60 တီႈ။ ယွၼ်ႉပိူဝ်ႈၸိူင်ႉၼႆ လႄႈဢိူတ်ႉတူဝ်ၼႆႉၼႆႉ မၼ်းလမ်ႇလွင်ႈ။ ၵမ်းၼႆႉ တႃႇတေ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ ယွမ်းပၼ်လႄႈဢိူတ်ႉ ယွမ်းပၼ်ၵႅတ်ႉ ထၢၼ်ႇႁိၼ် ၼမ်ႉမၼ်း ၵူႈၸိူဝ်ႉၵူႈလွင်ႈ ဢၼ်တေၶဝ်ၶၢႆ တႃႇတေၶဝ်ၵႃႉၶၢႆသူင်ႇဢွၵ်ႇၸူးမိူင်းၶႄႇၼၼ်ႉၼႆႉ ၵမ်းၼႆႉ ၼင်ႇႁိုဝ်သိုၵ်းမၢၼ်ႈၼႆႉ တေပဵၼ်မီးဢဵၼ်ႁႅင်း တႃႇတေၵုမ်းၵမ်လႆႈၸၢဝ်းၶိူဝ်းသေလႄႈ ႁႂ်ႈမိူင်းၶႄႇၼႆႉ ပေႃးလႆႈၽွၼ်းလီၼႆ ၶႄႇလႄႈသိုၵ်းမၢၼ်ႈၼႆႉ မႃးဢုပ်ႇၵၼ်လွင်ႈလၢဝ်ထဵမ်ၶႃႈၼေႃႈ၊ ႁွင်ႉဝႃႈလၢဝ်တူႉၶႃႈၼေႃႈ။ ဢဝ်လၢဝ်တူႉတင်းသိုၵ်းမၢၼ်ႈလႄႈၶႄႇၼႆႉ ႁူမ်ႈၵၼ် ယဝ်ႉၵေႃႈ သိုၵ်းၸၢဝ်းၶိူဝ်းယူႇတီႈလႂ် ၵမ်းၼႆႉ ပေႃးဝႃႈႁူႉပဝ်ႉမၢႆမၼ်းၼႆ ၶႄႇၼႆႉ သူင်ႇမႃးပၼ် သိုၵ်းမၢၼ်ႈၵေႃႈႁဵတ်းၵၢၼ်။ တႄႇဝႃႈ တူၼ်ႈတီႈသိုၵ်းမၢၼ်ႈလႆႈမႃးၼၼ်ႉ သုၼ်ႇယႂ်ႇၼၼ်ႉၵေႃႈ ပဵၼ်ၶွင်မိူင်းၶႄႇၶႃႈ။ ထႅင်ႈတၢင်းၼိုင်ႈလႄႈၵေႃႈ လႆႈမႃးတၢင်းဢီႇရၢၼ်ႇ ယဝ်ႉၵေႃႈရတ်ႉသျႃး လႆႈမႃးယူႇသၢမ်တၢင်းၶႃႈ။ ယွၼ်ႉပိူဝ်ႈၸိူင်ႉၼႆ မိူဝ်ႈလဵဝ်ၼႆႉ TNLA ၶဝ်ၼႆႉ ဢဝ်ႁူဝ်ပႂ်ႉၶၢမ်ႇဝႆႉဢႃႈ။ ဢမ်ႇမီးသင်တႃႇတေတေႃႇသူႈသိုၵ်းမၢၼ်ႈ တၢင်းၵၢင်ႁၢဝ်ၶႃႈ။ ၵမ်းၼႆႉ တေၵႂႃႇမၢင်ႇၸၢဝ်းၶိူဝ်းမၢၼ်ႈၼေႃႈ တေၵႂႃႇပေႉၵိၼ်ၸၢဝ်းၶိူဝ်းမၢၼ်ႈၼႆၵေႃႈ ဢမ်ႇလႆႈ။ မၢၼ်ႈသမ်ႉ ဢမ်ႇသူၼ်ၸႂ်သင် ဢမ်ႇဝႃႈပဵၼ်တႆး ဢမ်ႇဝႃႈပဵၼ်ပလွင် ဢမ်ႇဝႃႈပဵၼ်ၽႂ်ၵေႃႈယဝ်ႉ ပေႃးယူႇၼႂ်းပိုၼ်ႉတီႈၼႆ သိုၵ်းမၢၼ်ႈၼၼ်ႉ မၢင်ႇသႂ်ႇၵူႈၶိူဝ်းၶႃႈၼႃႇ။ မိူၼ်ၸိူင်ႉၼင်ႇ ဢၼ်မၢင်ႇသႂ်ႇတီႈသီႇပေႃႉၵေႃႈလီ ၵျွၵ်ႉမႄးၵေႃႈလီ ၼမ်ႉတူႈၵေႃႈလီ ၼမ်ႉသၼ်ႇၵေႃႈလီ ၼွင်ၶဵဝ်ၵေႃႈလီ မိူင်းမိတ်ႈၵေႃႈလီ မိူင်းၵုတ်ႈၵေႃႈလီ မၢၼ်ႈၼၼ်ႉ ဢမ်ႇလႆႈဝႄႈတႃမႆႉတႃတွၵ်ႇၶႃႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈမီးၶႄႇ မီးရတ်ႉသျႃး မီးဢိၼ်းတီးယႃး မႁႃႇဢမ်းၼၢတ်ႈသၢမ်မိူင်းၼႆႉ တိုၼ်းၸုၵ်းယူႇၽၢႆႇသိုၵ်းမၢၼ်ႈ။ တေႃႇႁႂ်ႈသိုၵ်းမၢၼ်ႈၼႆႉ ဢဝ်ၶိူင်ႈမိၼ်ၼႆႉ မိၼ်ၼပ်ႉပဵၼ် 10 လမ်းသေ ၵႂၢတ်ႇလၢင်ႉပႅတ်ႈၵူၼ်းမိူင်းၼႂ်းပိုၼ်ႉတီႈၵေႃႈ ပႆႇမီးၽႂ်ႁဵတ်းသင်တင်းသိုၵ်းမၢၼ်ႈ။ ဢၼ်ၼႆႉ ႁဝ်းၶႃႈတေလႆႈယုၵ်ႉၼႄတႅၵ်ႈမၼ်းထႅင်ႈ။ ယွၼ်ႉပိူဝ်ႈသင်ၼႆ မိူၼ်ၸိူင်ႉၼင်ႇ ဢိတ်ႇသရေးၼႆႉ ၵႂႃႇမၢင်ႇႁႃႇမၢတ်ႉ မၢင်ႇပိုၼ်ႉတီႈၶွင်ႁႃႇမၢတ်ႉ မၢင်ႇမိူင်းပႃႇလႅတ်ႉသတၢႆးၶဝ်ၼႆႉ ယွၵ်းယွႆး ဢမေႇရိၵၢၼ်ႇၼႆႉ ပၼ်ႁႅင်းၶႃႈ။ ၸၢတ်ႈၸိုင်ႈလုမ်ႈၾႃႉၼႆႉ ၸီႉၼႄးသႄႉသွမ်းဝႃႈတင်းဢိတ်ႇသရေး ဢိတ်ႇသရေးၵေႃႈ ဢမ်ႇသူၼ်းၶႃႈ။ တေႃႇထိုင်ၵမ်းလိုၼ်းသုတ်းမႃးၼႆႉ ဢမေႇရိၵၢၼ်ႇၼၼ်ႉၵေႃႈ ပဵၼ်ၵူၼ်းၵေႃႉႁၢမ်ႈၵၼ် ၸွင်ႇၵႆႉၵိုတ်းၵႂႃႇၶႃႈ လွင်ႈပၢင်တိုၵ်း ႁႃႇမၢတ်ႉလႄႈ ဢိတ်ႇသရေး။ ဢၼ်ၼႆႉ ၶႃႈယုၵ်ႉၼႄတႅၵ်ႈမၼ်း တႃဝၼ်းဢွၵ်ႇၵၢင်ၶႃႈ။ ၵမ်းၼႆႉ ပေႃးၶႃႈၶိုၼ်းမႃးတူၺ်းၼႆႉ လွင်ႈဢၼ်တီႈသိုၵ်းမၢၼ်ႈႁဵတ်းတေႃႇၵူၼ်းၼႂ်းမိူင်းမၢၼ်ႈၵေႃႈလီ ၼႂ်းမိူင်းတႆးၵေႃႈလီ ၶၢင်ၶျၢင်းယၢင်းမွၼ်းၵေႃႈလီၼႆႉ သိုၵ်းမၢၼ်ႈၸႂ်ႉၶိူင်ႈမိၼ်လႆႈတဵမ်တီႈၶႃႈ။ ဢမ်ႇမီးၽႂ်ဝႃႈ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်ဝႃႈ သိတ်ႉထိမၼုသယၶျူၼ်း ဝႃႈၼၼ်ႉ ဢမ်ႇမီးဢႃႈ။ ယွၼ်ႉပိူဝ်ႈဝႃႈ ၶဝ်ၸိူဝ်းၼၼ်ႉ ဢမ်ႇႁဵတ်းၵၢၼ်လႆႈ ၶဝ်ဢမ်ႇမီးၵွင်ႈၵၢင်ႇ ၶဝ်ၵေႃႈလႆႈၸႂ်ႉလိၵ်ႈလၢႆးသေ တၢင်ႇယိုၼ်ႈမိူင်းၼၼ်ႉမိူင်းၼႆႉ ပွင်ႇၶၢဝ်ႇဝၼ်းမိူင်းၼၼ်ႉမိူင်းၼႆႉ မၼ်းၵေႃႈလႆႈၵႄႈ။ ၵူၺ်းၵႃႈဝႃႈ ဢမ်ႇမီးမိူင်းလႂ်ႁဵတ်း။ ၵမ်းၼႆႉ ၼွင်ႉဝႃႈ ၸုမ်းဢၼ်တူၺ်းထိုင်သုၼ်ႇလႆႈသုၼ်ႇပဵၼ်ၵူၼ်း ဝၼ်းၼၼ်ႉ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၼႆႉ မႃးပိၵ်ႉၶပ်ႉပႅတ်ႈ ငိုၼ်းတႃႇတေၸွႆႈထႅမ်ၸုမ်းတူၺ်းထိုင်သုၼ်ႇလႆႈသုၼ်ႇပဵၼ်ၵူၼ်းၼႂ်းဢမေႇရိၵၢၼ်ႇၼႆႉ ထွၼ်ငိုၼ်းတူဝ်ၼႆႉဢွၵ်ႇမႃးၶႃႈ။ ယဝ်ႉၵေႃႈ ၼႂ်းငိုၼ်းၵွင်တိုၼ်း ငိုၼ်းၵွင်တိုၼ်းတီႈဢမေႇရိၵၢၼ်ႇၶဝ် ယၢမ်ႈပၼ် လႄႈ ႁူၺ်းသူၼ်းတၢင်ႇမိူင်း ၶဝ်ႈမႃးၸွႆႈထႅမ်ၼၼ်ႉၼႆႉ ဝၼ်းမိူဝ်ႈၼႆႉ မီးၶႃႈ။ ငိုၼ်းဢၼ်ၸွႆႈထႅမ်ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်ဝႃႈ ဢၼ်တူၺ်းထိုင်သုၼ်ႇလႆႈသုၼ်ႇပဵၼ်ၵူၼ်း NGO NGR ၼေႃႈ မၼ်းမီးဢႃႈ ၼေႃႈ။ ပဵၵ်ႉသမ်ႉဝႃႈ မီးသေတႃႉၵေႃႈ မၼ်းမီးငိုၼ်းတီႈဢမေႇရိၵၢၼ်ႇၶဝ် ၸွႆႈထႅမ်ၶဝ်ႈမႃး ယွၼ်ႉပိူဝ်ႈ တူဝ်ႇၼႄႇ ထရမ်ႉၼၼ်ႉ ၵိုတ်းယင်ႉပႅတ်ႈၶႃႈ။ မိူဝ်ႈတၢင်းၼႆႉ သိုၵ်းၸၢဝ်းၶိူဝ်းၸိူဝ်းၼႆႉ တေလႆႈတၢင်းၸွႆႈထႅမ်တီႈ NGO တေလႆႈတၢင်းၸွႆႈထႅမ်တီႈၸုမ်းဢၼ်တူၺ်းထိုင်သုၼ်ႇလႆႈသုၼ်ႇပဵၼ်ၵူၼ်း။ မိူဝ်ႈလဵဝ်ၼႆႉ ၸုမ်းဢၼ်တူၺ်းထိုင်သုၼ်ႇလႆႈသုၼ်ႇပဵၼ်ၵူၼ်း ငိုၼ်းလိူၼ်ၶဝ်ၵေႃႈမီးၶႃႈ။ တႃႇၶဝ်တေလႆႈငိုၼ်းၵွင်ၵၢင်သုၼ်ႇယႂ်ႇသေ ၵႂႃႇၸွႆႈၵူၼ်းၵေႃႈ ဢမ်ႇမီးယဝ်ႉၶႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ မိူင်းၶႄႇ ဢိၼ်းတီးယႃး ရတ်ႉသျႃးၼႆႉ သၢမ်ဢၼ်ၼႆႉ ၶဝ်မႃးၼႆႉ ႁူမ်ႈၵၼ် ၶဝ်တင်ႈၶိုၼ်ႈမႃး ႁွင်ႉဝႃႈ ၵုမ်ႇပရိၵ်ႉ။ ၵမ်းၼႆႉ ၸုမ်းလႂ်မိူင်းလႂ် ၶဝ်ႈမႃးၼႂ်းၵုမ်ႇပရိၵ်ႉၼႆႉ ၼႂ်းၸုမ်းပရိၵ်ႉၼႆႉ ႁႂ်ႈ မိူင်းလႂ်ၶဝ်ႈမႃးၵေႃႈ ပဵၼ်ဝႃႈ ပေႃးပဵၼ်လုၵ်ႈၸုမ်း ႁဝ်းႁွင်ႉဝႃႈ သမႃႇသိၵ်ႉၶႃႈၼေႃႈ၊ ထႆးႁွင်ႉဝႃႈ သမႃႇသိၵ်ႉ၊ တႆးႁွင်ႉဝႃႈ လုၵ်ႈၸုမ်း။ ၼႂ်းၼၼ်ႉၼႆႉ သိုၵ်းမၢၼ်ႈၶဝ် ၶဝ်ပႃးဝႆႉၶႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢၼ်ၼၼ်ႉၼႆႉ ႁဵတ်းႁႂ်ႈသိုၵ်းမၢၼ်ႈၼႆႉ ထၢင်ႇႁၢင်ႈၸႂ်ႉၶိူင်ႈမိၼ်တိုၵ်း ထၢင်ႇႁၢင်ႈၸႂ်ႉႁႅင်းသိုၵ်း ၶႃႈလၢင်ႉၽဝ်ႇၽၼ်းၸၢဝ်းၶိူဝ်း ၼႂ်းမိူင်းႁဝ်းၶႃႈ လူၺ်ႈဢမ်ႇမီးတၢင်းၽိတ်းၶႃႈ။ ၸၢတ်ႈၸိုင်ႈလုမ်ႈၾႃႉၶဝ် လႆႈၼႄတၢင်းၽိတ်းမၼ်း ဢွၵ်ႇမႃးၺွပ်းၶႃႈ ဢႃႇၸႅၼ်ႇတီးၼႃး ၼႃႈ။ မိူင်းဢႃႇၸႅၼ်ႇတီးၼႃးၶဝ်ၼႆႉၵေႃႈ တုၵ်းယွၼ်းႁႂ်ႈၺွပ်းသိုၵ်းမၢၼ်ႈ ၺွပ်းၽူႈၵဵဝ်ႇၶွင်ႈ ၽူႈမီးၸၼ်ႉၼႂ်းသိုၵ်းမၢၼ်ႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ဢႃႇၸႅၼ်ႇတီးၼႃးၵေႃႈ ဢမ်ႇၸၢင်ႈႁဵတ်းသင်လႆႈ။ ICJ ဢၼ်ဝႃႈ ပၵ်းပိူင်လူင်ပွင်ၵၢင်ၸိုင်ႈမိူင်းမၼ်းၵေႃႈ ဢမ်ႇႁဵတ်းသင်တင်းသိုၵ်းမၢၼ်ႈလႆႈၶႃႈ။ ယွၼ်ႉပိူဝ်ႈသင်ၼႆ မႁႃႇဢမ်းၼၢတ်ႈဢၼ်ဝႃႈၼႆႉ ပေႃးၶဝ်လႆႈႁူမ်ႈမိုဝ်းၵၼ်သေ ပၼ်ႁႅင်းမိူင်းလႂ်မိူင်းၼိုင်ႈၼႆ ပေႃးဝႃႈ ၸၢတ်ႈၸိုင်ႈလုမ်ႈၾႃႉတေတဵၵ်း သၢမ်ၵေႃႉၼႆႉ တေပၢၵ်ႈပႅတ်ႈ။ ၶဝ်ဝႃႈ ဝီႇတူဝ်ႇၶႃႈၼေႃႈ၊ ပိူၼ်ႈၵႂၢမ်းထႆးၶဝ်ၼေႃႈ ဝီႇတူဝ်ႇၼႆႉ ပွင်ႇဝႃႈ မိူၼ်ၸိူင်ႉၼင်ႇ ၸၢတ်ႈၸိုင်ႈလုမ်ႈၾႃႉၶဝ် လၢႆလၢႆမိူင်းၼႆႉ ၸီႉၸမ်ဝႃႈ မိူင်းၼႆႉၽိတ်းယဝ်ႉ၊ လူင်ပွင်ၸိုင်ႈၵေႃႉၼႆႉၽိတ်းယဝ်ႉ။ ၵူၺ်းၵႃႈ သင်ၸိူဝ်ႉဝႃႈ မီးမိူင်းလႂ်မိူင်းၼိုင်ႈ လုၵ်ႉၶိုၼ်ႈမႃးသၢၼ်ၶတ်းၼႆ ပွင်ႇဝႃႈ မၼ်းပဵၼ်သဵင်လဵဝ်ၵၼ်။ ပေႃးဢမ်ႇပဵၼ်သဵင်လဵဝ်ၵၼ်ၼႆ တႃႇတေၵႂႃႇဢဝ်ႁႅင်းသိုၵ်းၸၢတ်ႈၸိုင်ႈလုမ်ႈၾႃႉသေ ၵႄႈၶႆပၼ်ႁႃၼႂ်းမိူင်းလုၵ်ႈၼၼ်ႉၵေႃႈ ဢမ်ႇႁဵတ်းလႆႈၶႃႈ။ မိူၼ်ၸိူင်ႉၼင်ႇ ဢိတ်ႇသရေးၼႆႉ သင်ၸိူဝ်ႉဝႃႈ မၼ်းမီးဢမေႇရိၵၢၼ်ႇၶဝ် ပၢၵ်ႈပႅတ်ႈ ပေႃးၼႆၸိုင် ၸၢတ်ႈၸိုင်ႈလုမ်ႈၾႃႉၶဝ်ၼႆႉ ၸႂ်ႉႁႅင်းသိုၵ်းသေ မၢင်ႉဢိတ်ႇသရေးလႆႈၶႃႈ။ ၵူၺ်းၵႃႈ ဢမေႇရိၵၢၼ်ႇၼႆႉ ပၢၵ်ႈပႅတ်ႈၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ရတ်ႉသျႃး လုၵ်ႉလၢမ်းယူႇၶရဵၼ်း ယွၼ်ႉပိူဝ်ႈမီးၶႄႇ ပၼ်ႁႅင်းရတ်ႉသျႃး မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇ ၾရင်ႇသဵတ်ႈ ဢင်းၵိတ်ႉ သၢမ်မိူင်းၼႆႉ ၶႂ်ႈၸႂ်ႉၸၢတ်ႈၸိုင်ႈလုမ်ႈၾႃႉၼႆႉ ၶဝ်ႈမႃးၵႄႈၶႆ။ ၵူၺ်းၵႃႈ ၶႄႇသမ်ႉပၢၵ်ႈပႅတ်ႈ၊ ၶႄႇလႄႈရတ်ႉသျႃးၼႆႉ သွင်ၵေႃႉၼႆႉ ပၢၵ်ႈပႅတ်ႈၶႃႈ။ ပေႃးသွင်ၵေႃႉၼႆႉ ပၢၵ်ႈပႅတ်ႈၼႆ ၼႂ်းလုမ်ႈၾႃႉႁဝ်းၶႃႈၼႆႉ 193 ၸိုင်ႈမိူင်း ဢၼ်ပဵၼ်လုၵ်ႈၸုမ်းၸၢတ်ႈၸိုင်ႈလုမ်ႈၾႃႉ ဢၼ်တေတူၺ်းထိုင်လုမ်ႈၾႃႉၼႆႉ မီးၶဝ်ႁႃႈမိူင်းၼႆၶႃႈ။ ၶဝ်ဝႃႈ สมาชิกถาวรของลุ่มฟ้า ၼေႃႈ။ ၼႂ်းလုၵ်ႈၸုမ်း ဢၼ်တေတူၺ်းထိုင် ၸၢတ်ႈၸိုင်ႈလုမ်ႈၾႃႉၵႂႃႇၼႆႉ မီးၶဝ်ႁႃႈမိူင်းၼႆၶႃႈ။ ၶဝ်ႁႃႈမိူင်းၼႆႉ ပဵၼ်ပီႈယႂ်ႇပိူၼ်ႈၶဝ်ဝႃႈၼေႃႈ။ ပေႃးႁႃႈမိူင်းယဝ်ႉၼႆ တေယုၵ်ႉမႃးပဵၼ် 15 မိူင်း၊ 15 မိူင်း တေယုၵ်ႉမႃးပဵၼ် 20 မိူင်းၼႆ။ ၵူၺ်းၵႃႈ ဢၼ်လမ်ႇလွင်ႈတႄႉ ၶဝ်ႁႃႈမိူင်းၼႆႉ ပေႃးၶဝ်ႁႃႈမိူင်းၼႆႉ ပဵၼ်သဵင်လဵဝ်ၵၼ်ၼႆ တႃႇတေၸႂ်ႉၸၢတ်ႈၸိုင်ႈလုမ်ႈၾႃႉ ၶဝ်ႈၵႄႈပၼ်ႁႃၼၼ်ႉ ဢမ်ႇႁဵတ်းလႆႈ။ တေႃႈၼင်ႇ ဢင်းၵိတ်ႉ ၾရင်ႇသဵတ်ႈ ယုၵ်ႉဢၢပ်ႈမိူင်းပႃႇလႅတ်ႉသတၢႆး ပဵၼ်မိူင်းၵွၼ်းၶေႃၼႆႉ ၸုၵ်းယူႇၽၢႆႇၸၢတ်ႈၸိုင်ႈလုမ်ႈၾႃႉၶႃႈ။ ၵမ်းၼႆႉ မီးဢမေႇရိၵၢၼ်ႇမိူင်းလဵဝ်ၵူၺ်း ဢၼ်ႁပ်ႉၶွင်ပၼ်ဢိတ်ႇသရေးၶႃႈ။ တေႃႇသူႈပၼ်ႁႅင်းဢိတ်ႇသရေး တဵမ်တီႈၼၼ်ႉ မီးဢမေႇရိၵၢၼ်ႇ။ ပေႃးၸိူင်ႉၼၼ်ၼႆ ပွင်ႇဝႃႈ မီးယူႇမိူင်းၼိုင်ႈ တီႈဢမ်ႇၽွမ်ႉၸွႆႈထႅမ်၊ မီးယူႇမိူင်းၼိုင်ႈ တီႈဢမ်ႇႁၼ်လီၸွမ်း။ ယွၼ်ႉပိူဝ်ႈၸိူင်ႉၼၼ် တွင်းဝႃႈ တႃႇတေၸႂ်ႉႁႅင်းသိုၵ်းၸၢတ်ႈၸိုင်ႈလုမ်ႈၾႃႉၼၼ်ႉ ဢမ်ႇႁဵတ်းလႆႈ။ မိူဝ်ႈလဵဝ်ၼႆႉ ႁဝ်းၶႃႈမီးဝႆႉၼႆႉ မိူၼ်ၸိူင်ႉၼင်ႇ ဢိၼ်းတီးယႃးၼႆႉ မၼ်းယူႇၼႂ်း 20 မိူင်းၵူၺ်း၊ မၼ်းဢမ်ႇၸႂ်ႈယူႇၼႂ်းႁႃႈမိူင်း။ ဢၼ်ယူႇၼႂ်းႁႃႈမိူင်း ၼႂ်းၸၢတ်ႈၸိုင်ႈလုမ်ႈၾႃႉၼၼ်ႉ တေတူၺ်းထိုင်လုမ်ႈၾႃႉၼႆႉ မီးႁႃႈမိူင်းၵူၺ်း။ ၵူၺ်းၵႃႈ ဢိၼ်းတီးယႃးၼႆႉ ၶဝ်ႈပႃးဝႆႉၼႂ်းၸၼ်ႉ 20 မိူင်းၶႃႈၼႃႇ။ ၼႆႉတေမီးပႆၼႂ်းၸၼ်ႉ 20 မိူင်း။ ၵမ်းၼႆႉ 15 မိူင်းၽွမ်ႉၵၼ်ယဝ်ႉ 20 မိူင်းၽွမ်ႉၵၼ်ယဝ်ႉ ၵူၺ်းၵႃႈဝႃႈ မၼ်းၼႂ်းၶဝ်ႁႃႈမိူင်းၼႆႉ တေလႆႈပဵၼ်သဵင်လဵဝ်ၵၼ်။ ဝၼ်းမိူဝ်ႈလဵဝ်ၼႆႉ ၼႂ်းၶဝ်ႁႃႈမိူင်းၼႆႉၶႃႈ ႁဝ်းဝႃႈ ၼႂ်း 20 မိူင်း ပႃးဝႆႉဢိၼ်းတီးယႃးမိူင်းၼိုင်ႈ၊ ဢိၼ်းတီးယႃးၵေႃႈ ဢမ်ႇႁၼ်လီ တႃႇတေဢဝ်တၢင်းၽိတ်းသိုၵ်းမၢၼ်ႈ၊ ၶႄႇၵေႃႈ ဢမ်ႇႁၼ်လီ တွၼ်ႈတႃႇတေဢဝ်တၢင်းၽိတ်းသိုၵ်းမၢၼ်ႈ၊ ရတ်ႉသျႃးၵေႃႈ ဢမ်ႇႁၼ်လီ တွၼ်ႈတႃႇတေဢဝ်တၢင်းၽိတ်းသိုၵ်းမၢၼ်ႈ။ ယွၼ်ႉပိူဝ်ႈၸိူင်ႉၼၼ် သိုၵ်းမၢၼ်ႈၼႆႉ ၶႃႈလၢင်ႉၽဝ်ႇၽၼ်းၵူၼ်းၼႂ်းမိူင်းႁဝ်းၶႃႈ လႆႈတဵမ်တီႈၶႃႈ။ ၸူဝ်ႈၵႃႈၶႄႇၼႆႉ ပႆႇၶဝ်ႈမႃးႁၢမ်ႈ။ ယွၼ်ႉပိူဝ်ႈၸိူင်ႉၼၼ် တွင်းဝႃႈ ၼႂ်းမိူင်းႁူမ်ႈတုမ်တူဝ်ႁဝ်းၶႃႈၼႆႉ ႁဝ်းတိုၵ်းၵၼ်မႃး ၼႂ်းၶၢဝ်းတၢင်း တင်ႈတႄႇပီ 2021 သိုၵ်းမၢၼ်ႈယိပ်းမိူင်းၶႃႈၼေႃႈ၊ ယိပ်းမိူင်းမႃး တေႃႇပေႃးထိုင်ပီ 2025 4 ပီ 5 ပီၸမ်ယဝ်ႉ။ ၵမ်းၼႆႉ ၼႂ်းၶၢဝ်းတၢင်း 4 5 ပီၼႆႉၼႆႉ ဢၼ်သိုၵ်းမၢၼ်ႈၶႃႈၵူၼ်းမိူင်းတၢႆ ၼႂ်းမိူင်းႁူမ်ႈတုမ်တူဝ်ႁဝ်းၶႃႈၼႆႉ ဢမ်ႇတႅမ်ႇၵႂႃႇ 70,000 ယဝ်ႉၶႃႈၼႃႈ၊ ဢမ်ႇတႅမ်ႇၵႂႃႇ 70,000 ယဝ်ႉၶႃႈ။ ပေႃးမႃးတူၺ်း မိူၼ်ၸိူင်ႉၼင်ႇ ဢိတ်ႇသရေး ၶႃႈတၢႆၵူၼ်းမိူင်းပႃႇလႅတ်ႉသတၢႆးၼၼ်ႉ 60,000 ပၢႆၵူၺ်း။ ၸၢတ်ႈၸိုင်ႈလုမ်ႈၾႃႉၼႆႉ ၶဝ်ႈမႃးႁႄႉႁၢမ်ႈ ၶဝ်ႈမႃးၵူႈၽၢႆႇ။ ၵူၺ်းၵႃႈ မိူင်းႁဝ်းၶႃႈၼႆႉ ၽႂ်ဢမ်ႇၸၢင်ႈၶဝ်ႈမႃး ယွၼ်ႉပိူဝ်ႈသင်၊ ၶႄႇ ရတ်ႉသျႃးၼႆႉ ဢိၼ်းတီးယႃး သၢမ်မိူင်းၼႆႉၵူၺ်းၵေႃႈ ၶတ်းၶၢၼ်ႉ သၢၼ်ၶတ်းတဵမ်တီႈ ယႃႇပေဢဝ်တၢင်းၽိတ်းသိုၵ်းမၢၼ်ႈ။ ႁဝ်းလူဝ်ႇၸႂ်ႉလွၵ်းလၢႆးငူမ်းယဵၼ်ၼႃႇ၊ ယႃႇပေႁႂ်ႈတႃဝၼ်းတူၵ်းၶဝ် ၶဝ်ႈမႃးၸိမ်၊ လူဝ်ႇၸႂ်ႉလွၵ်းလၢႆးဢုပ်ႇဢူဝ်း၊ ပေႃးတေၸႂ်ႉလၢႆးၵႅဝ်ႈၼႆ မၼ်းၵႄႈပၼ်ႁႃလႆႈ။ ၵမ်းၼႆႉ ၸႂ်ႉလၢႆးဢုပ်ႇဢူဝ်းၼႆႉ ၼႂ်းသိုၵ်းမၢၼ်ႈၼႆႉ ၸုၵ်းယူႇၽၢႆႇ သိုၵ်းၶႄႇ ၼၵႃးလႅင်လႄႈ ရတ်ႉသျႃး ဢိၼ်းတီးယႃး သၢမ်မိူင်းၼႆႉ တိုၼ်းၸုၵ်းယူႇၽၢႆႇသိုၵ်းမၢၼ်ႈတဵမ်တဵမ်။ ယွၼ်ႉပိူဝ်ႈၸိူင်ႉၼၼ် ဢမ်ႇၸၢင်ႈၸႂ်ႉပၵ်းပိူင်လၵ်းမိူင်း ဢၼ်ႁွင်ႉဝႃႈ ပၵ်းပိူင်ၸၢတ်ႈၸိုင်ႈလုမ်ႈၾႃႉၼၼ်ႉ ဢမ်ႇၸၢင်ႈဢဝ်မႃးၸႂ်ႉတေႃႇသိုၵ်းမၢၼ်ႈ တေႃႇထိုင်ဝၼ်းမိူဝ်ႈၼႆႉၶႃႈ။ ဢၼ်ဝႃႈၶႃႈလၢင်ႉၽဝ်ႇၽၼ်းၵူၼ်းၼႆႉၼႆႉ ၵူၼ်းမိူင်းၶျၢင်းၵေႃႈ တၢႆၼမ်ၼႃႇယဝ်ႉ။ ၵူၼ်းမိူင်းမၢၼ်ႈ မိူၼ်ၸိူင်ႉၼင်ႇ ၵူၼ်းၼႂ်းမိူင်းၶၢင်ၼႃႇ မိူၼ်ၸိူင်ႉၼင်ႇ ပွတ်းၸၵႅင်းတႆး မိူင်းတႆးလႅင်ၼႆႉၶႃႈၼႃႇ ဢၼ်ၼၼ်ႉၵေႃႈ တၢႆၼမ်ၼႃႇယဝ်ႉၶႃႈ။ မီးၽႂ်တၢင်းၽိတ်းသိုၵ်းမၢၼ်ႈ။ ထၢမ်ဝႃႈ ၸွင်ႇဢွၵ်ႇမႃးၺွပ်းသိုၵ်းမၢၼ်ႈႁႃႉ ဢွၵ်ႇဝႆႉယဝ်ႉ။ ထၢမ်ဝႃႈ ၸွင်ႇတေဢဝ်တၢင်းၽိတ်းသိုၵ်းမၢၼ်ႈႁႃႉ ဢဝ်ယူႇယဝ်ႉ။ ၵူၺ်းၵႃႈ ဢမ်ႇမီးမိူင်းလႂ် တႃႇတေႁတ်းဢဝ်ႁႅင်းသိုၵ်းၶဝ်ႈမႃး တိုၵ်းတေႃႇသိုၵ်းမၢၼ်ႈ။ ပေႃးဝႃႈ မိူင်းလႂ်မိူင်းၼိုင်ႈ ဢဝ်ႁႅင်းသိုၵ်းၶဝ်ႈမႃးတိုၵ်းတေႃႇသိုၵ်းမၢၼ်ႈၼႆ မိူင်းၶႄႇ ရတ်ႉသျႃး ဢိၼ်းတီးယႃး သၢမ်ၽၢႆႇၼႆႉ ၸုၵ်းယူႇၽၢႆႇသိုၵ်းမၢၼ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ဢမ်ႇမီးၽႂ်ႁတ်းသၢၼ်ၶတ်းတေႃႇၶႄႇ ဢမ်ႇမီးၽႂ်ႁတ်းသၢၼ်ၶတ်းတေႃႇရတ်ႉသျႃး။